ၼႆႉၶႃႈၼႃႇ ဢမ်ႇပႆႇယဝ်ႉ လူဝ်ႇတိူဝ်ႉ ၸူၵ်းထူင်ၸူၵ်းထွင်းပိူၼ်ႈ။ ဢဝ် ပီႈမၢဝ်ႇၼမ်ႉၸၼ်ႉလၢတ်ႈမၼ်းၼႃႇ ဝႃႈပိူၼ်ႈၸူၵ်းထူင် ၼၼ်ႉ ဢၼ်ၼၼ်ႉၸူၵ်းထႅင်ႈ လူဝ်ႇ ၵေႃႈပေႃးၼႆ မၼ်းႁၼ်ႁၼ် ၵွႆးၵွႆး ၶိင်းယၢဝ်းယၢဝ်းၼႆတီႈ ၼၼ်ႉ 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 ႁၼ်လီလီ လူဝ်ႇဝႆႉ မၼ်းတိုၵ်ႉပဵၼ်လႃႈ ႁဵတ်းဝႆႉၺႃးၵိၼ်လီလီၼေႃႈ ပဵၼ်ၵူၼ်းလီယူႇယၢပ်ႇၸိုင်ဝႃႈၼႆ လႃႈ ၼႆႉၵေႃႈ ၵႃႈၸႂ်ၸူမ်းပိူၼ်ႈၺႃးၵိၼ် ၼႆႉၵေႃႈ ၶိင်းၵလဵတ်ႈ တေမီးၽႆးၶႃႈယူႇ မီးၶႃႈယူႇၸမ် လူဝ်ႇ ၶီႇသႂ်ႇဢႅဝ်ၽူဝ် ၽူဝ်ၸႂ်ႉဢဝ်မဵဝ်းမၼ်းၵေႃႈ ဝူၼ်ႉမဵဝ်း လူဝ်ႇ ၼၼ်ႉၵေႃႈ တၼ်ႇၼႃႇထူၼ်ႈ ၼၼ်ႉၼႃႇ ဝူၼ်ႉဢဝ်မၼ်းၼႃႇ ႁူႉၼႃႇ သလၢႆးၼေႃႈ ၸိူင်ႉၼၼ်လႄႈ တေဝႃႈ